မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ် ၵူႈပႃးၶႃႈၼေႃႈ။ မႂ်ႇသုင် ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်မႃးၼႂ်းဝၼ်းထီႉ 15 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ။ ပဵၼ်မႃးၼႂ်းဝၼ်းပုတ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၶုၵ်းတွၼ်းၵူႈလွင်ႈ တေမႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းတီႈဢၼ်ပဵၼ် ငဝ်းလၢႆး တီႈဢၼ်တၢင်း ပဵၼ်ပၢင်သုၵ်ႉယုင်ႈ လႄႈ တိုၵ်းယိုဝ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းၶၢဝ်ႇသၢၼ် တီႈဢၼ်လႆႈပဵၼ်ပၢင်တိုၵ်းၵၼ် ၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတီႈဝႃႈၼႆႉ မၼ်းပဵၼ်တီႈမိူင်း ၵွင်တပ်ႉဢဵၼ်ႁႅင်း ပတိဝတ်ႉဢိသလၢမ်း ၼၼ်ႉၵေႃႈ IRGC ၼႆႉၶႃႈၼေႃႈ လႆႈမီးၵၢၼ် မုင်ႈပဝ်ႉ ႁိုဝ်ဝႃႈ ယိုဝ်းဢၢၼ်းပႆတီႈမိူင်းလႂ်မိူင်းၼိုင်ႈၼၼ်ႉ ၽၢႆႇၼႂ်းႁႃႈမိူင်းၶႃႈၼေႃႈ။ ၽၢႆႇၼႂ်းႁႃႈမိူင်းၼႆႉ တီႈဢၼ်ဢီႇရၢၼ်းၼႆႉ လႆႈၸႂ်ႉၶီႇပၼႃးဝုတ်ႉ တူဝ် ၶႂၢမ်းရဵဝ်းၼိူဝ်သဵင် ၼၼ်ႉၵေႃႈ ၸႂ်ႉယိုဝ်းၶဝ်ႈသႂ်ႇထၢၼ်တပ်ႉၼႆႉ မၼ်းၵေႃႈ ဢီႇရၢၼ်းၼႆႉ တေမုင်ႈပဝ်ႉ မၼ်းၵေႃႈ တေယိုဝ်းဢၢၼ်းပႆတီႈရေႇတႃႇၼႆၶႃႈၼေႃႈ။ မၢႆၵႂၢမ်းဝႃႈ ရေႇတႃႇၼၼ်ႉၵေႃႈ ပဵၼ်တူဝ်တီႈဢၼ်ၸပ်းသၼ်ယႃး ဢၼ်ၸပ်းသၼ်ယႃး ဢၼ်ပိူဝ်ႈတႃႇတေႁႄႉသၵတ်းမၢၵ်ႇလူင်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၽၢႆႇတၢင်းဢီႇရၢၼ်းၼႆႉ ၸႂ်ႉ ပိူၼ်ႈႁွင်ႉဝႃႈ ၸႂ်ႉၵၢၼ်တိုၵ်းၽၢႆႇ ၵၢၼ်ယိုဝ်း တီႈဢၼ်ၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ၼၼ်ႉၵေႃႈ မၢၵ်ႇဢၼ်တီႈယိုဝ်းၵႆလႄႈႁၢဝ်ႈႁႅင်းၼၼ်ႉ တေၸႂ်ႉမၢၵ်ႇၶီႇပၼႃးဝုတ်ႉၼႆႉ ယိုဝ်းၶဝ်ႈသႂ်ႇ ၵဵဝ်ႇၵပ်းလူၺ်ႈလွင်ႈတီႈပဵၼ်ထၢၼ်တပ်ႉ တီႈဢၼ်ပဵၼ် သထႃႇၼီႇရေႇတႃႇၼႆၶႃႈၼေႃႈ။ မၢႆၵႂၢမ်းဝႃႈ သထႃႇၼီႇရေႇတႃႇၼႆႉၵေႃႈ မၢႆၵႂၢမ်းဝႃႈ တီႈပဵၼ်တူဝ်လုမ်း ၼၼ်ႉၵေႃႈ ပဵၼ်တီႈထၢၼ်တပ်ႉ ႁိုဝ်ဝႃႈ ပၵ်းဝႆႉတီႈပိူၼ်ႈႁွင်ႉဝႃႈ ရေႇတႃႇ တူဝ်ၸပ်းသၼ်ယႃး ပေႃးမီးမၢၵ်ႇ ဢၼ်ၽူႈၶဵမ်ၼႆႉ ပွႆႇၶီႇပၼႃးဝုတ်ႉမႃး ပွႆႇတရူၼ်းၼႆႉ ၶဝ်ႈမႃးၼႆႉ ၼႆႉ တူဝ်သၼ်ယႃးရေႇတႃႇၼႆႉ မၼ်းတေၸပ်း မၼ်းတေၺွပ်းလႆႈ ႁွင်ႉတိုတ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 ်ႉ မၼ်းတေသၵတ်းယိုဝ်းပႅတ်ႈတႅၵ်ႇ ၼႂ်းၵၢင်ႁၢဝ်ၵမ်းလဵဝ်ၼႆၶႃႈၼေႃႈ။ တူဝ်သထႃႇၼီႇရေႇတႃႇၼႆၶႃႈၼေႃႈ တီႈဢၼ်ဢီႇရၢၼ်း ၵွင်တပ်ႉဢီႇရၢၼ်း IRGC ပတိဝတ်ႉဢိသလၢမ်းၼႆႉၵေႃႈ လႆႈမီးၵၢၼ်ပတိပတ်ႉၵၢၼ်တဵမ်တီႈၼႆၶႃႈၼေႃႈ။ လႆႈယိုဝ်းၶီႇပၼႃးဝုတ်ႉသႂ်ႇမိူင်း တႃႇႁႃႈမိူင်းၼႆၶႃႈၼႃႇ တီႈဢၼ်ယူႇၼႂ်း ပိူၼ်ႈႁွင်ႉဝႃႈ ၼႂ်းဢၢဝ်ႇပိူဝ်းသျႃးၼႆၶႃႈၼေႃႈ။ ၶျၢတ်ႈ ပႅပ်ႇတီႈ မိူင်းတီႈဢၼ်ၸမ်မိူင်းဢီႇရၢၼ်း တီႈဢၼ်မီးထၢၼ်တပ်ႉဢမေႇရိၵၢၼ်ႇပၵ်းယူႇၼၼ်ႉၼႆၶႃႈၼေႃႈ။ IRGC ပတိဝတ်ႉဢိသလၢမ်း ၵွင်တပ်ႉဢဵၼ်ႁႅင်းၼႆႉ ၸႂ်ႉမၢၵ်ႇမိုဝ်း ၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၼႆႉ တေမုင်ႈပဝ်ႉတီႈယိုဝ်းၶဝ်ႈၵႂႃႇ ႁိုဝ်ႁိုဝ်ၵေႃႈယဝ်ႉ တေႁဵတ်းႁႂ်ႈမၢၵ်ႇၼႆႉၵႂႃႇတူၵ်းသႂ်ႇ ပိူဝ်ႈတႃႇတေၵႂႃႇၸတ်းၵၢၼ်ပႅတ်ႈတူဝ်သၼ်ယႃးရေႇတႃႇ။ ပေႃးဝႃႈသၼ်ယႃးရေႇတႃႇၼႆႉ မၼ်းပဵၼ်သင်ပဵၼ်ၵေႃႈ မိူင်းၼိုင်ႈလႄႈမိူင်းၼိုင်ႈၼႆႉ ထၢၼ်တပ်ႉ ၵွင်တပ်ႉ ထၢၼ်တပ်ႉၼိုင်ႈလႄႈထၢၼ်တပ်ႉၼိုင်ႈၼႆႉ ပေႃးဝႃႈမီးသထႃႇၼီႇရေႇတႃႇ မၢႆၵႂၢမ်းဝႃႈ တူဝ်ယိုဝ်းသၵတ်းလႄႈႁႄႉသၼ်ယႃးၼႆႉ ပေႃးဝႃႈဢၼ်ၼႆႉတႅၵ်ႇၼႆ မၢၵ်ႇၼႆႉမၼ်းတေၶဝ်ႈမႃးလႆႈၵူႈတၢင်းၶႃႈ။ ပေႃးဝႃႈမီးတူဝ်သၼ်ယႃးရေႇတႃႇၼႆႉ တူၺ်းဝႃႈမၢၵ်ႇမႃးတၢင်းလႂ် ၽူႈၶဵမ်မႃးတၢင်းလႂ် ၽၢႆႇတိုၵ်းၼိူဝ်ၵၢင်ႁၢဝ်မႃးတၢင်းလႂ် တၢင်းတူၵ်း တၢင်းၸၢၼ်း တၢင်းဢွၵ်ႇ ၸိူဝ်းၼႆႉ ပေႃးဢမ်ႇမီးတူဝ်ၼႆႉၶႃႈၼႃႇ တူၺ်းဢမ်ႇလႆႈ။ ၵွပ်ႈၼႆသေလႄႈ ၽၢႆႇၵၢၼ်တိုၵ်းမႂ်ႇမႂ်ႇလႄႈ လုင်ႉလႅၼ်ႇ မၼ်းၵေႃႈ ၽၢႆႇၵၢၼ်တိုၵ်းၵၢပ်ႈပၢၼ်မႂ်ႇလႄႈ လၢၵ်ႈၼၢၵ်ႈ ၶီႇပၼႃးဝုတ်ႉဢၼ်မႂ်ႇၶွင်မိူင်းဢီႇရၢၼ်းၼႆႉ လႆႈၸႂ်ႉဝိထီၵၢၼ်တိုၵ်းဝႃႈ ၸတ်းၵၢၼ်ပႅတ်ႈ တူဝ်လၵ်းလၵ်းမၼ်းၵွၼ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူင်းၵျေႃႇတႅၼ်ႇၼႆႉၵေႃႈ ႁၢႆပႅတ်ႈ တီႈဢၼ်ပဵၼ်သထႃႇၼီႇရေႇတႃႇၵွၼ်ႇ တူဝ်ၸပ်းသၼ်ယႃးၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈမိူင်းၼိုင်ႈၼႆႉၵေႃႈ တႃႇႁႃႈမိူင်းၼႆႉ တေၸတ်းၵၢၼ်ပႅတ်ႈၵမ်းလဵဝ် တေၸတ်းၵၢၼ်ပႅတ်ႈသထႃႇၼီႇရေႇတႃႇ တေၸတ်းၵၢၼ်ပႅတ်ႈတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၸိူဝ်းၼႆႉ တေႁၢႆထၢၼ်တပ်ႉဢၼ်ယႂ်ႇယႂ်ႇပႅတ်ႈႁေ ပေႃးႁၢႆမိူၼ်သင်ပဵၼ်ၵေႃႈ ပေႃးႁၢႆသထႃႇၼီႇရေႇတႃႇတူဝ်ၼႆႉ ပေႃးဝႃႈၵွႆပၢပ်ႇၼႆၵေႃႈ ၸေႃးၼႆႉတေလပ်းသိင်ႇမူတ်းၶႃႈ တေဢမ်ႇႁၼ်ႁၢင်ႈဝႃႈ မၢၵ်ႇၼႆႉတေမႃးတၢင်းသၢႆႉ တၢင်းၶႂႃ တၢင်းတူၵ်း တၢင်းဢွၵ်ႇၼႆ။ ၵွပ်ႈပိူဝ်ႈၼႆသေ ဢီႇရၢၼ်းၼႆႉၵေႃႈ လႆႈမီးၵၢၼ်လူင်ႉလႅၼ်ႇ လႄႈ ၵၢၼ်ၶူၼ်ႉၶိတ်းဝူၼ်ႉတူၺ်းဝႃႈ တေၸတ်းၵၢၼ်ၸိူင်ႉႁိုဝ် ၼႂ်းမိူင်းလႄႈမိူင်းၼၼ်ႉၼႃႇ ႁႂ်ႈပေႃးတေလႆႈ ႁႂ်ႈမၼ်းလူႉပူၼ်ႉ ၵွႆပင်းၼမ်ၼၼ်ႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ငဝ်းလၢႆးဝၢၼ်ႈမိူင်း တီႈဢၼ်ယူႇၼႂ်းၶျၢတ်ႈတႃႇဝၼ်းတူၵ်း ႁိုဝ် ၾင်ႇယူးရူပ်ႉၼႆၶႃႈၼႃႇ လႆႈဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်းၼႆၶႃႈၼေႃႈ။ IRGC ၼႆႉ ၸႂ်ႉၶီႇပၼႃးဝုတ်ႉၼႆၶႃႈၼေႃႈ ထလူမ်ႇႁၢဝ်ႈႁႅင်းၼႆၶႃႈၼေႃႈ။ ဢၼ်ၺႃးၼမ်လႄႈ ရေႇတႃႇ တီႈသၼ်ယႃးရေႇတႃႇ သထႃႇၼီႇရေႇတႃႇၼႆႉ ဢၼ်ၵွႆၼမ်ၼႆႉၵေႃႈ ၼႂ်းမိူင်းဢူဝ်ႇမၢၼ်ႇၼႆၶႃႈၼေႃႈ တီႈဢၼ်မီးထၢၼ်တပ်ႉဢမေႇရိၵၢၼ်ႇပၵ်းတင်ႈယူႇၼၼ်ႉၼႆၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇၵူႈမိူင်းမိူင်း ၵူႈၸၢဝ်းၶိူဝ်း ဢၼ်ပဵၼ်ၽူႈၼမ်းထၢၼ်တပ်ႉ ဢၼ်ယႂ်ႇယႂ်ႇ ၵူႈမိူင်းမိူင်းၼၼ်ႉလႄႈ ပၵ်းတႃပႂ်ႉတူၺ်းႁိမ်ၵႃး ၵမ်းၼႆႉ လႆႈမီးဢွၼ်ၵၼ်တူင်ႉတိုၼ်ႇ ပိူဝ်ႈတႃႇတေႁႃတူဝ်ယိုဝ်းတူဝ်ႁႄႉၼႆႉ မႃးပၵ်းတင်ႈဝႆႉၼႂ်းမိူင်းၽႂ်မိူင်းမၼ်းၼၼ်ႉၼႆ။ ၵမ်းၼႆႉ ၽၢႆႇဢီႇရၢၼ်းၼႆႉ လႆႈၸႂ်ႉမၢၵ်ႇဢၼ်ႁၢဝ်ႈႁႅင်း မၢၵ်ႇၼႆႉၵေႃႈမီးလၢႆမဵဝ်း ၶီႇပၼႃးဝုတ်ႉၼႆႉ ဢမ်ႇၸႂ်ႈဝႃႈ ၶီႇပၼႃးဝုတ်ႉယိုဝ်းလႆႈ တင်ႈတႄႇ 200 လၵ်းမႆးထလေး 500 700 1000 လၵ်းမႆးထလေးၼႆႉ ၸႃႉၼႆႉ မၢၵ်ႇလူင်ၼႆႉ ၶႂၢမ်းရဵဝ်ၼိူဝ်သဵင်ၼႆႉ ပေႃးဝႃႈၼႆ ယိုဝ်းၶဝ်ႈၵႂႃႇတူၵ်းသႂ်ႇၼႂ်းထၢၼ်တပ်ႉလႂ် ထၢၼ်တပ်ႉၼိုင်ႈၼႆႉ မၼ်းတေႁႄႉဢမ်ႇလႆႈ။ ပေႃးဝႃႈယိုဝ်းၵႂႃႇၺႃး ၵႃႈတီႈသထႃႇၼီႇရေႇတႃႇ တူဝ်ၸပ်းသၼ်ယႃႇၼႆႉ ၼႆၶႅၼ်းၼႃႇ ႁႄႉဢမ်ႇလႆႈၶႃႈ ပေႃႈမႄႈပီႈၼွင်ႉ။ ၵွပ်ႈၼႆသေလႄႈ မိူင်းလူင်ၼႆႉ ၵူႈမိူင်းမိူင်းၼႆႉ မီး ပိူၼ်ႈႁွင်ႉဝႃႈ မီးတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ ၼၼ်ႉၵေႃႈ တူဝ်ႁွင်ႉဝႃႈ တူဝ်သၵတ်းယိုဝ်းသၼ်ယႃး ယိုဝ်းမၢၵ်ႇပႅတ်ႈ ပေႃးဝႃႈမီးၽူႈၶဵမ်ပွႆႇမၢၵ်ႇမႃး ၼႂ်းၵၢင်ႁၢဝ်ၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ သထႃႇၼီႇရေႇတႃႇၼႆႉ ပိူၼ်ႈႁွင်ႉဝႃႈ ၸေႃးရေႇတႃႇ တီႈၶဝ်ဝႃႈၼၼ်ႉၶႃႈၼႃႇ။ ရေႇတႃႇဢၼ်ဝႃႈၼႆႉ ၶႃႈတေမႃးလၢတ်ႈၼႄ ဢထိပွင်ႇၵႂၢမ်းမၢႆမၼ်းၶႃႈၼႃႇ ပွင်ႇဝႃႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ မိူင်းၵူႈမိူင်းမိူင်းၼႆႉ ႁဵတ်းသင်လႄႈ ၶႂ်ႈမီး တူဝ်သၵတ်းယိုဝ်း ဢမ်ႇၼၼ်ၵေႃႈ တူဝ်ႁႄႉၼၼ်ႉၶႃႈၼေႃႈ။ ၼၼ်ႉၵေႃႈ သၼ်ယႃးရေႇတႃႇၼႆႉ တွင်ႈမီး ပေႃးဢမ်ႇမီးဢမ်ႇလႆႈ။ သၼ်ယႃးရေႇတႃႇၼႆႉ မၼ်းတေပႆယိုင်ႈၵပ်း မၼ်းတေပႆသိူမ်ႈလႄႈ မၼ်းပႆမတ်ႉၵပ်းတၢဝ်းထဵမ် ၼိူဝ်ၵၢင်ႁၢဝ်ၼႆႉၶႃႈၼႃႇ။ ၵူႈဝၼ်းဝၼ်းၼၼ်ႉ ႁဝ်းၸႂ်ႉဢိၼ်ႇထႃႇၼႅတ်ႉ ၸႂ်ႉဝၢႆႇၾၢႆႇ ၵူႈမဵဝ်းမဵဝ်း တီႈပဵၼ်သူဝ်ႇသျႄႇမီႇတီႇယႃႇၼႆႉၶႃႈၼႃႇ မၼ်းတေသူင်ႇသၼ်ယႃး ယိုင်ႈၶိုၼ်ႈၵၼ် ၼိူဝ်ၵၢင်ႁၢဝ် တီႈဢၼ်ပိူၼ်ႈႁွင်ႉဝႃႈ တၢဝ်းထဵမ်ၶႃႈၼႃႇ။ မိူင်းၼိုင်ႈၼႆႉ မိူင်းၼိုင်ႈၼႆႉ ပေႃးပဵၼ်မိူင်းလူင်ၼႆႉ တေမီးတၢဝ်းထဵမ်ဝႆႉယူႇ။ ၵွပ်ႈၼႆသေလႄႈ ဢၼ်ႁဝ်းတူၺ်းထီႇဝီႇ ၵူႈတီႈၵူႈမိူင်းၼႆႉ မၼ်းတွင်ႈပဵၼ်သၼ်ယႃး။ သၼ်ယႃးၼႆႉ ရေႇတႃႇ သထႃႇၼီႇရေႇတႃႇ မၼ်းတူဝ်ၼၼ်ႉၵေႃႈ ၸပ်းႁႂ်ႈသၼ်ယႃးၼၼ်ႉ ပေႃးၸပ်းႁႂ်ႈသၼ်ယႃး မၼ်းၸင်ႇပဵၼ်ၽႃသုမ်ႇ ၽႃသုမ်ႇၶဝ်ႈၽၵ်းၼၼ်ႉၶႃႈၼႃႇ။ မၼ်းႁွင်ႉၽႃသီႇ ၼႂ်းမိူင်းထႆးၶႃႈၼႃႇ။ မၼ်းတေပဵၼ်ၸိူင်ႉၼၼ် သုမ်ႇမိူင်းဝႆႉၼၼ်ႉ။ ပေႃးဝႃႈ မၢၵ်ႇၵႃႉ ၽူႈၶဵမ်ပွႆႇမၢၵ်ႇလူင်ၶဝ်ႈမႃးၼႆႉ မႃးတၢင်းသၢႆႉ တၢင်းၶႂႃ တၢင်းတူၵ်း တၢင်းဢွၵ်ႇၼႆႉ ပေႃးမီးသၼ်ယႃးရေႇတႃႇတူဝ်ၼႆႉဢႃႈ တေႁူႉၵမ်းလဵဝ်။ ဢမ်ႇၸႂ်ႈဝႃႈ မႃးထိုင် တေမႃးထိုင်ပုပ်ႉ ႁူႉဢမ်ႇၸႂ်ႈ။ မိူၼ်ၸိူင်ႉဝႃႈ မိူင်းၼိုင်ႈလႄႈ မိူင်းၼႆႉ မၼ်းႁၢင်ႇၵၼ်ယူႇတီႈ 1000 လၵ်းမႆးထလေး။ ပေႃးဝႃႈမၼ်းၶဝ်ႈမႃးထိုင်မွၵ်ႈ 500 လၵ်းမႆးထလေးၼႆႉ သၼ်ယႃးရေႇတႃႇၼႆႉ တေၸပ်းတေႁူႉလႆႈၵမ်းလဵဝ် ဝႃႈမၢၵ်ႇတိုၵ်ႉၶဝ်ႈမႃးၼႃႇၶႃႈၼေႃႈ။ မၢၵ်ႇတိုၵ်ႉၶဝ်ႈမႃးၼႆႉ သၼ်ယႃးရေႇတႃႇတူဝ်ၼႆႉ မၼ်းတေႁွင်ႉ တိုတ်ႉ တိုတ်ႉ တိုတ်ႉၼႆႉ တိူၼ်ဝႆႉယဝ်ႉ။ ပိူၼ်ႈႁွင်ႉဝႃႈ သဵင်သၢႆႇရဵၼ်းၼႆႉၼႃႇ ၵႂၢမ်းထႆးၼေႃႈ။ သဵင်သၢႆႇရဵၼ်း ပဵၼ်သၼ်ယႃးရေႇတႃႇ ယဝ်ႉၵေႃႈပဵၼ် ၵူႈမိူင်းမိူင်းလႄႈ ၽူႈၼမ်းဢၼ်ယႂ်ႇယႂ်ႇ တီႈဢၼ်ပၵ်းတႃပႂ်ႉတူၺ်းလႄႈ တီႈဢၼ်ၶႂ်ႈမီးတူဝ်ယိုဝ်းသၵတ်းလႄႈ သၼ်ယႃးရေႇတႃႇတူဝ်ၼႆႉၶႃႈၼႃႇ။ ၵွပ်ႈၼႆသေလႄႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းလႄႈ ငဝ်းလၢႆးတီႈဢၼ်ဢီႇရၢၼ်ႇလႄႈ ဢမေႇရိၵၢၼ်ႇ တေႃႈလဵဝ်လႆႈၶိုၼ်ႈမႃးမီးပၢင်တိုၵ်းလႄႈ လေႃႇတိုၵ်း ထူဝ်းၼႃႈသိုၵ်း လေႃႇတိုၵ်းၵၼ်ထႅင်ႈၵမ်းၼိုင်ႈၼၼ်ႉၼႆ ပေႃးၽၢႆႇတၢင်းတူဝ်ပွင်ၵၼ်ၽႆးတၢင်းဢႃႇၵၢတ်ႇ မၼ်းၵေႃႈ ၽၢႆႇတၢင်းတိုၵ်းၼိူဝ်ၵၢင်ႁၢဝ်ၼႆႉ ၸိူင်ႉႁိုဝ်ၵေႃႈ ဢမ်ႇသူႈဢမေႇရိၵၢၼ်ႇလႆႈၼႃႇ။ ဢမေႇရိၵၢၼ်ႇၼႆႉ ဢၼ်ဢမ်ႇပႆႇမႃးပျႃးမႃးတူၺ်းၼႆႉ တေမီးထႅင်ႈ မၢၵ်ႇမိုဝ်းၸိုဝ်ႈၼွင်ႉလၢၵ်ႈၼၢၵ်ႈ ၵွင်ႈၵၢင်ႇ ၶီႇပၼႃးဝုတ်ႉၼႆႉ ဢၼ်ဢမ်ႇႁူႉၼႃႇ ဢၼ်ၶဝ်ဢမ်ႇမႃးပျႃးၼႄ ႁူမ်ႇႁၢင်ႈတႄႉတႄႉၼႃႇ မီးထႅင်ႈဢမေႇရိၵၢၼ်ႇၼႆႉ ပိူၼ်ႈႁွင်ႉဝႃႈ ၶႂၢမ်းလပ်ႉၼႃႇၶႃႈၼေႃႈ။ ပႅပ်ႉပႆယူႇဢမ်ႇၼႄ။ တႄႇပေႃးလူၺ်ႈလွင်ႈၽၢႆႇတိုၵ်းၼိူဝ်ၵၢင်ႁၢဝ်တၢင်းဢႃႇၵၢတ်ႇၼႆႉ ၸိူင်ႉႁိုဝ်ၵေႃႈ ၶႅင်ႇၵပ်းဢမေႇရိၵၢၼ်ႇဢမ်ႇလႆႈ။ တႄႇဝႃႈ ပေႃးၶႅင်ႇတၢင်းၽၢႆႇတၢင်းႁိူဝ်းလႄႈတၢင်းၼမ်ႉၼႆႉ ၼိူဝ်လိၼ်ၼႆႉ ဢီႇရၢၼ်ႇၼႆႉ ၶႂ်ႈဝႃႈပဵၼ် ၽၢႆႇတိုၵ်းၼႆႉ ၶႂ်ႈဝႃႈၵျႃႉလူင်ႉလႅၼ်ႇမိူၼ်ၵၼ်ၶႃႈၼေႃႈ ဢီႇရၢၼ်ႇၼႃႇၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇတိုၵ်း ဢမ်ႇဝႃႈတိုၵ်းၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈယဝ်ႉ တိုၵ်းၽၢႆႇတႂ်ႈလိၼ်ၵေႃႈယဝ်ႉ ၽၢႆႇတၢင်းၼမ်ႉၵေႃႈယဝ်ႉၶႃႈၼႃႇ။ ၼႂ်းၵၢၼ်တိုၵ်းၼႆႉ ဢီႇရၢၼ်ႇၼႆႉ လႆႈမီးၵၢၼ်ၸတ်းၵၢၼ်လႄႈ ဝၢင်းၽႅၼ်ဝႆႉမူတ်းယဝ်ႉဝႃႈ တေယိုဝ်းၵႂႃႇတၢင်းလႂ် တေတိုၵ်းၵႂႃႇတၢင်းလႂ် တေၸႂ်ႉမၢၵ်ႇတူဝ်ၼႆႉ ယိုဝ်းၶဝ်ႈထၢၼ်တပ်ႉၵႃႈလႂ် ႁႂ်ႈမၼ်းပေႃးမႅၼ်ႈတီႈဢွင်ႈတီႈၼၼ်ႉ ႁႂ်ႈမၼ်းပေႃးလႆႈလူႉၵူၼ်ႇၵွႆၽင်းၼမ်ၼၼ်ႉ။ သင်ပဵၼ်ၸိူၵ်ႈၼႆၵေႃႈ တေတတ်းၸိူၵ်ႈလႄႈ တတ်းၸိူၵ်ႈသဵၼ်ႈယႂ်ႇမၼ်းၵွၼ်ႇၼႆၶႃႈၼေႃႈ။ ပေႃးသဵၼ်ႈယႂ်ႇမၼ်းၵွႆလႄႈ ၶၢတ်ႇယဝ်ႉ သဵၼ်ႈလဵၵ်ႉမၼ်းၵေႃႈ ဢမ်ႇထူဝ်း ၵွႆတတ်းၵမ်းဢိတ်းၼႆ မွၵ်ႈၼႆၶႃႈၼေႃႈ။ တႄႇပေႃးလၢတ်ႈလူၺ်ႈလွင်ႈပၢင်တိုၵ်းလႄႈ ပိူၼ်ႈႁွင်ႉဝႃႈ ၵူလယုတ်ႉၼႂ်းၵၢၼ်လူပ်ႉၼႆၶႃႈဝႃႈ ၵႂၢမ်းထႆးၶႃႈၼႃႇ။ ပေႃးပဵၼ်ပၢင်တိုၵ်းလႄႈ ၽၢႆႇထူဝ်းၼႃႈသိုၵ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ ဢမ်ႇငၢႆႈၶႃႈၼႃႇ။ ပေႃးဝႃႈ ၽၢႆႇတၢင်းဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ လႆႈမႃးႁူမ်ႈမိုဝ်းၵၼ်ထႅင်ႈၵမ်းၼိုင်ႈ မၼ်းၵေႃႈ မီးလၢႆလၢႆၵွင်တပ်ႉ ဢဵၼ်ႁႅင်းၵူႈမိူင်း မိူင်းဢိုၼ်ႇ မိူင်းတၢင်ႇမိူင်းၼၼ်ႉ ပေႃးလႆႈမႃးၶဝ်ႈႁူမ်ႈၼႆ ဢီႇရၢၼ်ႇၵေႃႈ ဢဝ်ဢမ်ႇယူႇမိူၼ်ၵၼ်ၶႃႈ။ လႆႈၸၢင်ႈဝႃႈ တေလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၽင်ႇတၢင်းၸၢတ်ႈတႃဝၼ်းတူၵ်း ႁွင်ႉဝႃႈ ၼႂ်းၽင်ႇတၢင်းသူၼ်းၼမ်ႉ ထလေးသွင်ႇၶႅၵ်ႇႁူဝ်ႇမုတ်ႉၼၼ်ႉ တေႃႈလဵဝ်ၼႆႉ ဢီႇရၢၼ်ႇၼႆႉ လႆႈမႃးမီးၵၢၼ်ပိုၼ်ၽၢဝ်ႇဝႃႈ ပိၵ်ႉပႅတ်ႈ သွင်ႇၶႅၵ်ႇႁူဝ်ႇမုတ်ႉလႄႈ ႁိူဝ်းဢၼ်တေလႅၼ်ႈတၢင်ႇၼမ်ႉမၼ်းၼၼ်ႉၶႃႈၼႃႇ။ ပႂ်ႉတူၺ်းၶႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃး တီႈဢၼ်တၢင်ႇၶဝ်ႈတီႈမိူင်းဢီႇရၢၼ်ႇၼၼ်ႉ တၢင်ႇဢွၵ်ႇမႃးၼၼ်ႉ ၵွပ်ႈပိူဝ်ႈတၢင်ႇဢွၵ်ႇမႃးၸိူင်ႉႁိုဝ်လႃႇၼႆ မီးထၢၼ်တပ်ႉဢမေႇရိၵၢၼ်ႇ ၶဵတ်ႇၵုမ်းၵမ်ဝႆႉယူႇ ယဝ်ႉၵေႃႈမီးဢူဝ်ႇမၢၼ်ႇ ၼႆႉမီးၶဵတ်ႇၵုမ်းၵမ်ဝႆႉယူႇ တင်းဢီႇရၢၼ်ႇၵေႃႈလႆႈမီးၶဵတ်ႇၵုမ်းၵမ်ဝႆႉယူႇ သၢမ်မိူင်းၼႆႉ သၢမ်ဢဵၼ်ႁႅင်းၵွင်တပ်ႉၼႆႉ ၶဵတ်ႇၵုမ်းၵမ်ဝႆႉယူႇၼႆ မၼ်းၵေႃႈလႆႈပဵၼ်ၵၢၼ်ၶႄႉၶဵင်ႇၼႃႈသိုၵ်းတေႃႇၵၼ်။ ႁိူဝ်းဢၼ်တေလႅၼ်ႈတၢင်ႇၼမ်ႉမၼ်းၼႆႉၵေႃႈ ႁတ်းၵႂႃႇ ၵႂႃႇဢမ်ႇလႆႈ ၽၢၼ်ႇဢမ်ႇလႆႈၼၼ်ႉ။ ၵွပ်ႈပိူဝ်ႈၼႆသေလႄႈ မၼ်းတေမီးၽွၼ်းၸႃႉလူင်မၼ်း တွၼ်ႈတႃႇၵူႈမိူင်းမိူင်း ၵူႈၸၢဝ်းၶိူဝ်း ၼမ်ႉမၼ်းလူတ်ႉ ၼမ်ႉမၼ်းၵႃး တဵမ်ငိုၼ်း တဵမ်ၶမ်း ၸိူဝ်းၼၼ်ႉ တေၵႃႈၶိုၼ်ႈၶႃႈၼႃႇ။ မၼ်းႁဵတ်းႁႂ်ႈၽွၼ်းၸႃႉလႄႈ ၵၢၼ်ၵႃႉၶၢႆ ပၢႆးမၢၵ်ႈမီးမိူင်းၼႂ်းမိူင်းလႄႈ မၼ်းၶဝ်ႈယၢပ်ႇ ဢွၵ်ႇႁႃယၢပ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆသေလႄႈ ၵဵဝ်ႇၵပ်းလွင်ႈ ပေႃးဝႃႈပၢင်တိုၵ်းဢၼ်ဝႃႈၼႆႉ ငဝ်းလၢႆးတီႈထူဝ်းၼႃႈသိုၵ်း လေႃႇတိုၵ်းၵၼ်ယူႇ သုၵ်ႉယုင်ႈၵၼ်ယူႇၼႆႉ မၼ်းဢမ်ႇပေႃးၶႅမ်ႉႁေ မိူင်းႁေတီႈ ၵူႈမိူင်းမိူင်းၶႃႈၼႃႇ။ ပေႃးဝႃႈၶဝ်ၸိုဝ်ႈဝႃႈပဵၼ်ပၢင်တိုၵ်းၼၼ်ႉၶႃႈၼႃႇ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ ၽၢႆႇတၢင်းဢမေႇရိၵႃႇလႄႈဢီႇရၢၼ်း ၼၼ်ႉၵေႃႈ ၽၢႆႇတၢင်းဢီႇရၢၼ်း ၵွင်တပ်ႉဢဵၼ်ႁႅင်းပတိဝတ်ႉဢိသလၢမ်ႇ ၼၼ်ႉၵေႃႈ IRGC ၼၼ်ႉ ၸႂ်ႉၶီႇပၼႃးဝုတ်ႉ ထလူမ်ႇထၢၼ်တပ်ႉဢမေႇရိၵၢၼ်ႇ ႁၢဝ်ႈႁႅင်းၶႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼႃႇ။ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈ မီးႁူဝ်ၶေႃႈၶၢဝ်ႇ ငဝ်းလၢႆး ၶပ်ႉတွၼ်ႈယၢမ်းတၼ်းၸိူင်ႉႁိုဝ်ၼႆ ၶႃႈၵေႃႈတေလႆႈမႃးတေႃႇတႆႇပိုၼ်ၽၢဝ်ႇ လၢတ်ႈၼႄပၼ် ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ဝႃႈၼၼ်ၼႆ ၶႃႈၵေႃႈတေၶတ်းၸႂ်ႁႃႁူဝ်ၶၢဝ်ႇမႂ်ႇမႂ်ႇ မႃးဢပ်ႉတဵတ်ႉလူင်းပၼ် ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ပၼ်ႁႅင်းၶႃႈ ၼႂ်းၸွင်ႈၶၢဝ်ႇ ၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ႁူဝ်ၶေႃႈၶၢဝ်ႇ တီႈဝႃႈၼင်ႇၼႆၼႆၶႃႈၼေႃႈ။ မႂ်ႇသုင်ၶႃႈ။